မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 4 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵႂႃႇတူၺ်းၶႃႈၼေႃႈ ငဝ်းလၢႆးၼွၵ်ႈဝၢၼ်ႈၼွၵ်ႈမိူင်း ဢိတ်းၼိုင်ႈၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ သုၵ်ႉသၵ်ႉယူႇ ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်း တၢင်းပွတ်းတွၼ်ႈ ၵူဝ်းရီးယႃးႁွင်ႇၼႆဢေႃႈ။ ဝၼ်းၵေႃႇတင်ႈတပ်ႉသိုၵ်းၵူဝ်းရီးယႃးႁွင်ႇ 90 ပီတဵမ် ၼႄၾၢင်ႁၢင်ႈ မၢၵ်ႇမိတ်ႉသၢႆးသႅၼ်းမႂ်ႇလႄႈ ၼိဝ်းၶလီးယႃး။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 4 ပီ 2022 လိူၼ် 5 လွင်ႈ 11 ၶမ်ႈ ပီတႆး 2116 ၼီႈ သိုဝ်ႇၶၢဝ်ႇ KCNA ႁၢႆးငၢၼ်းဝႃႈ ၵူဝ်းရီးယႃးႁွင်ႇ ၸတ်းၼႄၾၢင်ႁၢင်ႈ ၾၢႆႇၵၢၼ်သိုၵ်း လူၺ်ႈဢဝ်မၢၵ်ႇမိတ်ႉသၢႆး ၵူဝ်သႅၼ်းသႅၼ်း ဢၼ်ၵူဝ်းရီးယႃးႁွင်ႇမီးၼၼ်ႉ ဢွၵ်ႇမႃးၼႄၵူၼ်းမိူင်း ဝႃႈၼႆဢေႃႈ။ ပၢင်ၼႄၾၢင်ႁၢင်ႈသိုၵ်း ပွၵ်ႈၵမ်းၼႆႉ ၶိမ်းၸွင်ႇဢုၼ်း ၽူႈၼမ်းသုင်သုတ်း ၵူဝ်းရီးယႃးႁွင်ႇ ၵၢဝ်ႇလၢတ်ႈ လွင်ႈတပ်ႉသိုၵ်းၵူဝ်းရီးယႃးႁွင်ႇ ၶိုတ်းၵၢပ်ႈလႄႈ တေသိုပ်ႇၶူင်သၢင်ႈ မၢၵ်ႇၼိဝ်းၶလီးယႃး ႁႂ်ႈၶိုတ်းၵၢပ်ႈမႃးလိူဝ်သေၵဝ်ႇ။ ဢိၵ်ႇတင်းလၢတ်ႈဝႃႈ ဢမ်ႇဝႃႈမိူင်းလႂ်ၵေႃႈယဝ်ႉ သင်တေသၢၼ်ၶတ်းၵူဝ်းရီးယႃးႁွင်ႇ ပေႃးၼႆၸိုင် မိူင်းၼၼ်ႉတေထုၵ်ႇၽဝ်လူႉၵွႆၵႂႃႇၵမ်းလဵဝ်ၼႆယဝ်ႉၶႃႈ။ တီႈပၢင်ၵႅဝ်ႈၼၼ်ႉ ၶိမ်းၸွင်ႇဢုၼ်းလႄႈ မေးၼၢင်း သႂ်ႇသိူဝ်ႈၶူဝ်းသီၶၢဝ်လႄႈ မီးမိၵ်ႈၸၼ်ႉတၼ်းႁဵင်း ၶွင်ႇၶွင်ႇလႅင်လႅင် တဵမ်ၵႂႃႇသဵင်ႈၼႆဢေႃႈ။ သိုဝ်ႇၶၢဝ်ႇ KCNA ႁၢႆးငၢၼ်းပႃးဝႃႈ ၶိူင်ႈယိပ်းတိုဝ်းတၢင်းၵၢၼ်သိုၵ်း ႁူမ်ႈထိုင်မၢၵ်ႇမိတ်ႉသၢႆး သႅၼ်းယိုဝ်းၵႆၸိူဝ်းၼၼ်ႉ ပဵၼ်ၶိူင်ႈၶိုတ်းၵၢပ်ႈပၢၼ်ၵမ်ႈပႃႈၼမ်။ ၽူႈၶူၼ်ႉၶႂႃႉၵမ်ႈၽွင်ႈတႄႉၵေႃႈလၢတ်ႈဝႃႈ ဢၼ်ၵူဝ်းရီးယႃးႁွင်ႇ ဢဝ်ဢွၵ်ႇမႃးၼႄၾၢင်ႁၢင်ႈ ပွၵ်ႈၵမ်းၼႆႉ မီးၶိူင်ႈယိပ်းသႅၼ်းလႂ်ၽွင်ႈ ဢၼ်ဝႃႈၼၼ်ႉ ဢမ်ႇပႆႇလၢမ်းၶၢတ်ႈလႆႈ ဝႃႈၸိူင်ႉၼႆၶႃႈ။ မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ ၵူဝ်းရီးယႃးႁွင်ႇ လႆႈၸၢမ်းယိုဝ်း မၢၵ်ႇမိတ်ႉသၢႆးသႅၼ်းယိုဝ်းၵႆ ပဵၼ်ပွၵ်ႈဢွၼ်တၢင်းသုတ်း ၼႂ်းၶၢဝ်းတၢင်း 5 ပီပူၼ်ႉမႃး ဢၼ်ဢမေႇရိၵၢၼ်ႇလၢမ်းၶၢတ်ႈဝႃႈ ဢမ်ႇႁိုင်သင်ၼႆႉ ၵူဝ်းရီးယႃးႁွင်ႇ တေၸၢင်ႈၸၢမ်းမၢၵ်ႇမိတ်ႉသၢႆးသႅၼ်းယိုဝ်းၵႆ ဢၼ်သႂ်ႇႁူဝ်မၢၵ်ႇၼိဝ်းၶလီးယႃးလႄႈ တေႁဵတ်းႁႂ်ႈပွတ်းတွၼ်ႈၼၼ်ႉ ဢမ်ႇၼိမ်သဝ်းမႃးထႅင်ႈၵမ်းၼိုင်ႈၼႆဢေႃႈ။ ၽူႈလူင်ႉလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈၼႆႉလၢတ်ႈဝႃႈ ၵူဝ်းရီးယႃးႁွင်ႇ တေၸႂ်ႉလွၵ်းလၢႆး ၸၢမ်းမၢၵ်ႇမိတ်ႉသၢႆးယူႇၶိူဝ်းယႂ်း ႁူၺ်းႁႂ်ႈဢမေႇရိၵၢၼ်ႇ ဢုပ်ႇၸွမ်းၵူဝ်းရီးယႃးႁွင်ႇ ၵဵဝ်ႇလူၺ်ႈလွင်ႈပၼ်ႁႃ ၵႃႈပူၼ်ႉမႃး။ ၵႃႈပူၼ်ႉမႃးၼႆႉတႄႉ ဢမေႇရိၵၢၼ်ႇ တုၵ်းယွၼ်းႁႂ်ႈ ၵူဝ်းရီးယႃးႁွင်ႇ ႁူမ်ႈၵၼ်ႁႃတၢင်းဢွၵ်ႇ ၵဵဝ်ႇၵပ်းမၢၵ်ႇၼိဝ်းၶလီးယႃး လၢႆလၢႆပွၵ်ႈသေတႃႉ ၵူဝ်းရီးယႃးႁွင်ႇ ပၢၵ်ႈပႅတ်ႈ ၶေႃႈတုၵ်းယွၼ်းၼၼ်ႉမႃးတႃႇသေႇၼႆဢေႃႈ။ ၶၢဝ်းယၢမ်းလဵဝ်ၵၼ်ၼၼ်ႉ ၸွမ်ၸိုင်ႈၵူဝ်းရီးယႃးၸၢၼ်း ၵေႃႉမႂ်ႇ လႆႈပၼ်ၶေႃႈမၼ်ႈၶႃႈၼေႃႈ ၶေႃႈမၼ်ႈတေၸႂ်ႉၵူဝ်လွၵ်းလၢႆး မိပ်ႇငႅၼ်းၵူဝ်းရီးယႃးႁွင်ႇ လွင်ႈၵူဝ်းရီးယႃးႁွင်ႇ ၸတ်းႁဵတ်းပၢင်ၼႄၾၢင်ႁၢင်ႈသိုၵ်း ပွၵ်ႈၵမ်းၼႆႉ ယွၼ်ႉပိူဝ်ႈဝႃႈ ပဵၼ်ၽေးတေႃႇလွင်ႈမၼ်ႈၼိမ်သဝ်း ၼိူဝ်ၵုၼ်ၵူဝ်းရီးယႃး။ မၢၵ်ႇၼိဝ်းၶလီးယႃးလႄႈ မၢၵ်ႇမိတ်ႉသၢႆး ၵူဝ်သႅၼ်းသႅၼ်း ၶွင်ၵူဝ်းရီးယႃးႁွင်ႇၼၼ်ႉၵေႃႈ ပဵၼ်ၽေးပူၼ်ႉပႅၼ်တေႃႇၵူဝ်းရီးယႃးၸၢၼ်းတႄႉတႄႉ ဝႃႈၼႆဢေႃႈ။ လိူဝ်သေၼၼ်ႉ ၸွမ်ၸိုင်ႈၵူဝ်းရီးယႃးၸၢၼ်း ၵေႃႉမႂ်ႇ ပၼ်ၵႂၢမ်းမၼ်ႈဝႃႈ တေၶိုၼ်းၽိုၵ်းၽွၼ်ႉၵၢၼ်သိုၵ်းၸွမ်းဢမေႇရိၵၢၼ်ႇ ဝႃႈၼႆ။ ပၢင်ၽိုၵ်းၽွၼ်ႉၵၢၼ်သိုၵ်း လႆႈၵိုတ်းၵႂႃႇ ယွၼ်ႉဝႃႈ ၶႂ်ႈသၢင်ႈလွင်ႈၸမ်ၸႂ်တေႃႇၵၼ် ၵေႃႈပိူင်ၼိုင်ႈလႄႈ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈပိူင်ၼိုင်ႈ ဝႃႈၼႆဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈၵူဝ်းရီးယႃးႁွင်ႇၼႆဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈၵူဝ်းရီးယႃးႁွင်ႇၼႆၸိုင် ႁဝ်းၶႃႈၵေႃႈတေလႆႈႁၼ်ၶၢဝ်ႇငၢဝ်းဢၼ်ပူၵ်းပွင် မၢၵ်ႇမိုဝ်းၸိုၼ်းယၢမ်းၶႃႈၼေႃႈ ၶိူင်ႈယိပ်းၵွင်ႈၵၢင်ႇယူႇ ၶိူဝ်းၶိူဝ်းယႂ်းယႂ်းလႄႈၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၶႃႈ။ လုၵ်ႉတီႈၼႆႈႁေၵေႃႈ တေဢွၼ်ပီႈၼွင်ႉၶႃႈမႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး ၶႄႇ ထႆႇဝၢၼ်ႇ ဢမေႇရိၵၢၼ်ႇ ဢိတ်းၼိုင်ႈၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ၶႄႇဢွၵ်ႇမႃးတုၵ်းယွၼ်းႁႂ်ႈဢမေႇရိၵၢၼ်ႇ ႁဵတ်းသၢင်ႈၸွမ်းပိူင်ၵၢၼ် မိူင်းၶႄႇပဵၼ်ၸိုင်ႈလဵဝ်။ မိူဝ်ႈဝၼ်းထီႉ 27 လိူၼ်ထူၼ်ႈထီႉ 4 ပီ 2022 လိူၼ် 5 လွင်ႈ 12 ၶမ်ႈ ပီတႆး 2116 ၼီႈၶႃႈ ၽူႈတၢင်လၢတ်ႈ လုမ်းၵပ်းၵၢႆႇလွင်ႈထႆႇဝၢၼ်ႇ ၼႂ်းသၽႃးၶႄႇ တုၵ်းယွၼ်းဢမေႇရိၵၢၼ်ႇ ႁႂ်ႈၾၢင်ႉသေႁဵတ်းသၢင်ႈလႄႈ ႁဵတ်းႁႂ်ႈထုၵ်ႇမႅၼ်ႈ လွင်ႈဢၼ်ၵဵဝ်ႇၶွင်ႈတင်းထႆႇဝၢၼ်ႇ ငိူင်ႉဝႄႈလွင်ႈဢၼ်တေသၢင်ႈပၼ်ငဝ်းလၢႆးၼႂ်းထႆႇဝၢၼ်ႇ သုၵ်ႉယုင်ႈၼၼ်ႉ ဝႃႈၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ လွင်ႈထႆႇဝၢၼ်ႇၼၼ်ႉ ၵဵဝ်ႇၶွင်ႈၸွမ်းၽွၼ်းယွၼ်ႈတီႈၶႄႇ ဢၼ်ဢမ်ႇယွမ်းပၼ်ႁႂ်ႈ ဢဵၼ်ႁႅင်းၼွၵ်ႈမိူင်းမႃးသုၵ်ႉယုင်ႈၸွမ်း။ ယွၼ်ႉၼၼ် ဢမေႇရိၵၢၼ်ႇ တေလႆႈႁဵတ်းသၢင်ႈၼႄႁႂ်ႈႁၼ်ၼမ်ႉႁၼ်တူဝ်မႃး လူၺ်ႈယိုတ်းမၼ်ႈ ၸွမ်းပိူင်ၵၢၼ်ဢၼ်ဝႃႈ မိူင်းၶႄႇပဵၼ်ၸိုင်ႈလဵဝ် ၼႆၼၼ်ႉယဝ်ႉ။ ၼႂ်းၵႄႈၵၢင်ၶႄႇလႄႈဢမေႇရိၵၢၼ်ႇၼၼ်ႉၵေႃႈ လႆႈယႃႉလူႉလွင်ႈၵတ်းယဵၼ်ၼိမ်သဝ်းလႄႈ လွင်ႈလွတ်ႈလႅဝ်းၼႂ်းထႆႇဝၢၼ်ႇ ထိုင်တီႈငဝ်းလၢႆးၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇ သမ်ႉပေႃးသုၵ်ႉယုင်ႈယူႇ။ ၼႂ်းဝၼ်းလဵဝ်ၵၼ်ၵူၺ်းၶႃႈ ႁိူဝ်းဢမေႇရိၵၢၼ်ႇ USS Samson ၶႃႈၼေႃႈ လႆႈလတ်းၽၢၼ်ႇၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇလႄႈ ၾၢႆႇဢမေႇရိၵၢၼ်ႇၵေႃႈ ဢၢင်ႈထိုင်လွင်ႈဢွၵ်ႇၶၢဝ်းတၢင်းဢၼ်လွတ်ႈလႅဝ်းၼႆႉယူႇယဝ်ႉ။ ၽူႈမီးၸၼ်ႉသုင်သုတ်းၼႂ်းတပ်ႉသိုၵ်းၶႄႇပွတ်းဝၼ်းဢွၵ်ႇၵေႃႉၼိုင်ႈလၢတ်ႈဝႃႈ ၼႂ်းတပ်ႉသိုၵ်းၼၼ်ႉၵေႃႈ ဢမ်ႇႁၼ်လႆႈလီၸွမ်းလွင်ႈႁဵတ်းသၢင်ႈၼႆႉ ယွၼ်ႉပဵၼ်လွင်ႈဢမေႇရိၵၢၼ်ႇဢီးသူၼ်း ၼႄပၼ်ငဝ်းလၢႆးဢၼ်ၽိတ်းတီႈထႆႇဝၢၼ်ႇယဝ်ႉ ၶတ်းၸႂ်ယႃႉလူႉလွင်ႈၵတ်းယဵၼ်ၼိမ်သဝ်းလႄႈ လွင်ႈလွတ်ႈလႅဝ်းၼႂ်းပိုၼ်ႉတီႈထႆႇဝၢၼ်ႇၼၼ်ႉ ဝႃႈၼႆဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၶႄႇ ထႆႇဝၢၼ်ႇ ဢမေႇရိၵၢၼ်ႇၼႆႉၼေႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၶႃႈၼေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၶႃႈၼေႃႈ။ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆ ႁဝ်းၶႃႈၵေႃႈပႂ်ႉတူၺ်းၶႃႈၼႃႈ။ ၵၢၼ်ဝၢၼ်ႈၵၢၼ်မိူင်း လၢႆတီႈလၢႆတၢင်းၵေႃႈ သုၵ်ႉယုင်ႈယူႇ ႁင်းၽႂ်ႁင်းမၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၼင်ႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႈ တီႈမိူင်းဢမေႇရိၵႃႇၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈဢွၼ်ၵၼ်ၶၢင်းယဝ်ႉၶႃႈ။ ဢွၼ်ၵၼ်ၶၢင်းဢၼ်ဝႃႈၼၼ်ႉၸိူင်ႉႁိုဝ်ၼႆ ယွၼ်ႉပိူဝ်ႈဝႃႈ ပၢႆးမၢၵ်ႈမီးတူၵ်းၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉၵေႃႈ ပေႃးဝႃႈပၢႆးမၢၵ်ႈမီးတူၵ်းၼႆၵေႃႈ မၼ်းၵေႃႈထူပ်းတၢင်းယၢပ်ႇၶႃႈဢေႃႈ။ ထူပ်းတၢင်းယၢပ်ႇဢၼ်ဝႃႈၼၼ်ႉၼႆ ငိုၼ်းတီႈဢၼ်ႁဝ်းၶႃႈႁႃလႆႈမႃးႁေ ငိုၼ်းၵႃႈၸႂ်ႉၸၢႆႇၼႆႉ မၼ်းဢမ်ႇၶႂ်ႈငၢမ်ႇၵၼ်ၶႃႈၼႃႈ။ ၶွင်ၵိၼ်ၶွင်ယမ်ႉၵေႃႈ သမ်ႇသႅၼ်းပိူင်ၶိုၼ်ႈၶႃႈၼေႃႈ။ ၵႃႈၼမ်ႉမၼ်း ၵႃႈယူႇၵႃႈၵိၼ်ၼေႃႈ ၵႃႈၸႂ်ႉၸၢႆႇသမ်ႉၼမ်မႃး လႆႈငိုၼ်း ပေႃးဝႃႈမႃးၵေႃႈ ငိုၼ်းဢွၵ်ႇၼမ်ၶႃႈၼေႃႈ။ ငိုၼ်းဢွၵ်ႇၼမ် ငိုၼ်းၶဝ်ႈဢေႇၼႆ ထူပ်းတၢင်းယၢပ်ႇၽိုတ်ႇၶႃႈ။ ၵၢၼ်မိူင်းၵေႃႈ ၾၢႆႇၼိုင်ႈၵေႃႈ သမ်ႉသုၵ်ႉယုင်ႈယူႇႁဵတ်းၼႆၼေႃႈ။ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ဝႃႈ ပေႃးဝၼ်းထီႉ 1 ဝၼ်းထီႉ 1 လိူၼ်ၼႃႈၼႆႉ ၵႂႃႇၶဝ်ႈသွႆးဢေႃႇတေႃႇၼႆၵေႃႈ သမ်ႉတေၶိုၼ်ႈၵႃႈမၼ်းထႅင်ႈယဝ်ႉၼႆၶႃႈၼေႃႈ။ ယၢပ်ႇတႄႉၶႃႈ တေၵိၼ်ႁင်ၶႃႈလႃႇၼႆ လၢႆလၢႆၵေႃႉၵႆႉဝႃႈ ဢူဝ်း တေသဵင်ႈလိူဝ်ၼေႃႈ ႁဝ်းလူဝ်ႇၵိၼ်ၶဝ်ႈသွႆးဢေႃႇတေႃႇၵူၺ်းယဝ်ႉလႄႈ ၸိူင်ႉၼႆၶႃႈၼႃႈ။ ၵူၺ်းၵႃႈ မိူဝ်ႈလဵဝ် ၶဝ်ႈသွႆးဢေႃႇတေႃႇၵေႃႈ သမ်ႉတေၶိုၼ်ႈထႅင်ႈ ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉၶႃႈ ပေႃးဝႃႈၸိူင်ႉၼႆၶႃႈၼႃႈ ၶဝ်ႈၽၵ်းတႆးႁဝ်းၵေႃႈ ဝၢၼ်ၼႃႇၶႃႈ ၶုၵ်းၸႂ်လႆႈထူဝ်ႇၼဝ်ႈ။ ပီႈၼွင်ႉတႆးႁဝ်း မၢင်ၵေႃႉ ၽုၵ်ႇထူဝ်ႇၼဝ်ႈႁင်းၵူၺ်း ၸွင်ႇမႅၼ်ႈၶႃႈ။ မိူဝ်ႈဝႃးၼႆႉ ၶႃႈသႂ်ႇမၢၵ်ႇႁွမ် ၵိၼ်ထူဝ်ႇၼဝ်ႈမဵတ်ႉၶူဝ်ႈၶႃႈၼႃႈ ဝၢၼ်တႄႉတႄႉၶႃႈဢေႃႈ ဝၢၼ်ပဵတ်ႇသႂ်ႇဝႃႈ ထူဝ်ႇၼဝ်ႈမဵတ်ႉၶူဝ်ႈ ၽယႃးယၢမ်းၵိၼ်ၽွင်ႈဢေႈ ၽယႃးယၢမ်းၵိၼ် ၶႆႈၼႄၵၼ်လႆႈၼႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉတႆး ပွၼ်ႉလႆႈပွၼ်ႉၵေႃႈ တေၵိၼ်ဢမ်ႇမိူၼ်ၵၼ်ၶႃႈၼေႃႈ။ တီႈၶႃႈသႂ်ႇမၢၵ်ႇႁွမ်ၶဝ်ၼႆႉတႄႉ ႁဝ်းၶႃႈၵိၼ်ထူဝ်ႇၼဝ်ႈမဵတ်ႉၶႃႈၼႃႈ ထူဝ်ႇၼဝ်ႈမဵတ်ႉၶူဝ်ႈၼႆႉ ၶႃႈၸိူဝ်းၵိၼ်ၼႃႈ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၼႆႉၵေႃႈ ၵႆႉလႆႈၵိၼ်ၶႃႈ ၵႆႉလႆႈၵိၼ်ႁႅဝ်ၵေႃႈ တေႃႇပေႃးထိုင်ၵေႃႉယႂ်ႇမိူဝ်ႈလဵဝ်မႃးၼႆႉၵေႃႈ တိုၵ်ႉလႆႈၸႂ်ၵိၼ်ယူႇ မၼ်းဝၢၼ်တႄႉတႄႉၶႃႈ။ ထူဝ်ႇၼဝ်ႈမဵတ်ႉၶူဝ်ႈ ၵပ်းမၢၵ်ႇၶိူဝ်ၶွပ်ႇႁႄႉ ၵပ်းမၢၵ်ႇၶိူဝ်ၶွပ်ႇ မၢင်ၵေႃႉၵေႃႈ တေၵပ်းတႅင် ၵပ်းၽၵ်းတူမ်ႈ ၸိူဝ်းၼႆႉၼေႃႈ။ ႁႅဝ်လႄႈ တေမီးထႅင်ႈ ထူဝ်ႇၼဝ်ႈပႃႉဝၢၼ်ႇ ၽယႃးယၢမ်းၵိၼ်ၽွင်ႈ ထူဝ်ႇၼဝ်ႈပႃႉဝၢၼ်ႇ။ မိူဝ်ႈႁဝ်းၶႃႈတေႁဵတ်းထူဝ်ႇၼဝ်ႈၶႅပ်းၼၼ်ႉၼေႃႈ ႁဝ်းၶႃႈဢိတ်ႇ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 ႁေ ႁဝ်းၶႃႈၵေႃႈဢဝ်မႃးႁဵတ်း မႃးတမ်ၼေႃႈ မႃးသႂ်ႇၵရိယႃႇမၼ်း ၶိင်ဝႃႈ မၢၵ်ႇၽိတ်ႉဝႃႈ ၵိူဝ်ၽွင်ဝၢၼ်ၸိူဝ်းၼႆႉၵေႃႈ ဢဝ်ၵႂႃႇမႃးတီႈဝၢၼ်ႇလဵၵ်းၼၼ်ႉႁေၵေႃႈ ၵႂႃႇႁၢင်ႈၾႆး ဢၼ်ၼႆႉၵေႃႈ မႃးၵိၼ်ၼႆႉ ဝၢၼ်ပေႇၸႂ် ထူဝ်ႇၼဝ်ႈပႃႉဝၢၼ်ႇ လၢတ်ႈယဝ်ႉၵေႃႈ ပေႃးတွင်ႉမႆႈၶၢဝ်းယဝ်ႉလႄႈၶႃႈၼေႃႈ။ ပီႈၼွင်ႉၶႃႈ ပေႃးလႆႈႁဵတ်းၵိၼ်ၽွင်ႈၶႃႈ ၶႆႈၼႄၵၼ်လႆႈ ထူဝ်ႇၼဝ်ႈပႃႉဝၢၼ်ႇ ၵပ်းထူဝ်ႇပူင် ၵပ်းမၢၵ်ႇၶိူဝ် ၵပ်းထူဝ်ႇယၢဝ်း ၸိူဝ်းၼႆႉၼႃႇၼေႃႈ ၵပ်းတႅင် ၸိူဝ်းၼႆႉၼႃႇ။ ႁႅဝ်ၵေႃႈ မီးထႅင်ႈဢၼ်ၼိုင်ႈ ၼမ်ႉၽိတ်ႉၼဵဝ် ပီႈၼွင်ႉၶႃႈ ၸွင်ႇယၢမ်ႈၵိၼ်ၼမ်ႉၽိတ်ႉၼဵဝ်။ ၼမ်ႉၽိတ်ႉၼဵဝ်ၵေႃႈ ဝၢၼ်ၼႃႇၼႃႇ။ ႁဝ်းၶႃႈဢဝ်ၽၵ်းမီႇႁေႃၼႆႉ မႃးတမ်ၶႃႈၼေႃႈ တမ်ႁေ သႂ်ႇမၢၵ်ႇၽိတ်ႉႁေ သႂ်ႇၵိူဝ်ၽွင်ဝႃႈ သွင်သဵၼ်ႈၸိူဝ်းၼႆႉၼေႃႈ။ ပေႃးယဝ်ႉၵေႃႈ ႁဝ်းဢဝ်ထူဝ်ႇၼဝ်ႈမႃးသႂ်ႇ မၼ်းတေႁွမ် ႁွမ်ၶိင် ဢဝ် မၼ်းတေႁွမ် ႁွမ် ႁွမ်ဝႆႉၶႃႈၼႃႇ ၼမ်ႉၽိတ်ႉၼဵဝ်ၼေႃႈ။ မၼ်းတေမီးသႂ်ႇမၢၵ်ႇၽိတ်ႉႁေ ၽၵ်းမီႇႁေႃႁေ ယဝ်ႉၵေႃႈ သႂ်ႇထူဝ်ႇၼဝ်ႈ ႁဵတ်းၸိူင်ႉၼႆၶႃႈ။ ႁဝ်းၶႃႈႁွင်ႉၼမ်ႉၽိတ်ႉၼဵဝ်ၼႆႉ ပီႈၼွင်ႉၶႃႈ တေႁွင်ႉၸိူင်ႉႁိုဝ်ဢမ်ႇႁူႉၶႃႈၼေႃႈ။ ပေႃးယဝ်ႉၵေႃႈ ၵပ်းမၢၵ်ႇႁႅင်ႈၶူင်း ဢၼ်ၼေႃႈ ဢၼ်လိပ်းမၼ်းၵေႃႈလႆႈ ဢၼ်တူမ်ႈမၼ်းၵေႃႈလႆႈ ႁဵတ်းၼႆ။ ဢၼ်ၼႆႉၵေႃႈ ႁဝ်းၶႃႈႁဵတ်းၵိၼ်လႆႈၼႃႇ ၽၵ်းဝၢၼ် ယဝ်ႉၵေႃႈ ဢမ်ႇလူဝ်ႇသဵင်ႈငိုၼ်းၼမ်ၼေႃႈ။ ယဝ်ႉၵေႃႈ တေမီးထႅင်ႈ ၼမ်ႉၽိတ်ႉၶႃႇ ၼမ်ႉၽိတ်ႉၶႃႇၵေႃႈ ဝၢၼ်ၶႃႈ။ ၽႂ်မီးထႅင်ႈ လၢႆးႁဵတ်းၵိၼ်ၸိူင်ႉႁိုဝ်ၵေႃႈ ၶႆႈၼႄၵၼ်လႆႈၶႃႈၼေႃႈ။ ၽွင်းၶၢဝ်း ဝၢၼ်ႈမိူင်းၵေႃႈသုၵ်ႉ ပၢႆးမၢၵ်ႈမီးၵေႃႈတူၵ်း ဢီႈသင်ၵေႃႈၵႃႈၼႆ ႁဝ်းၶႃႈၵေႃႈ ၵိၼ်ၽၵ်းယိူဝ်ႈၼၢင်းၶဵဝ်ၶႃႈၼေႃႈ။ ၸွမ်းဝၢၼ်ႈၸွမ်းႁိူၼ်းႁဝ်းၼႆၵေႃႈ မၼ်းၵေႃႈဝၢၼ်ၼႃႇၼၼ်ႉၼႃႇၼေႃႈ။ ဝၢၼ်ၼႃႇသေ မီးၽွၼ်းလီတွၼ်ႈတႃႇပၢႆးယူႇလီႁဝ်းထႅင်ႈလူးၵွၼ်ႇၼႆၶႃႈဢေႃႈ။ မၼ်းယူႇတီႈဝႃႈ ၸွင်ႇႁဝ်းၶႃႈတေႁၼ်ၵႃႈၶၼ်မၼ်းၼႆ ၵႃႈၼၼ်ႉၵူၺ်းၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။